မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 22 လိူၼ်မၢတ်ႉၶျ် ပီၶရိတ်ႉ 2025 ပီတႆး 2119 ၼီႈ လိူၼ် 4 လွင်ႈ 9 ၶမ်ႈ ဝၼ်းသဝ် ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ သိုၵ်း KNDF ပၼ်ၾၢင်ႉ ယႃႇႁႂ်ႈၵူၼ်းမိူင်းၵႂႃႇမႃး သဵၼ်ႈတၢင်းလွႆၶေႃသီႇသႅင်ႇ။ သိုၵ်းမၢၼ်ႈ လၵ်ႉလွမ်ၸီႉသင်ႇၵၼ် ႁႂ်ႈတီႉလူတ်ႉၵႃးဢမ်ႇမီးဝႂ် ၼႂ်းၸႄႈဝဵင်းတူၼ်ႈတီး။ ၶၢဝ်းတၢင်း 1 ဝူင်ႈ ၶၼ်ၶမ်းပုင်ႈၶိုၼ်ႈ 200,000 ပျႃးပၢႆ။ ၸိုင်ႈမိူင်းဢၼ်မီးတၢင်းသိူဝ်းၸႂ်လိူဝ်ပိူၼ်ႈသုတ်း ၼႂ်းလုမ်ႈၾႃႉမၢႆၼိုင်ႈ ပဵၼ်မိူင်းၾိၼ်ႇလႅၼ်ႇ။ မိူင်းမၢၼ်ႈမီးဝႆႉတီႈၸၼ်ႉ 126။ ဢိၵ်ႇပႃး ၶၢဝ်ႇဢၼ်လီသူၼ်ၸႂ်တင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ဢၼ်ၽူႈတႅမ်ႈလိၵ်ႈႁိုၼ်းၵႃႇယၢင်း ဢုပ်ႇလၢတ်ႈထတ်းသၢင်ဝႆႉလွင်ႈ ၵၢင်ၸႂ်ၵူၼ်းမိူင်းၼႆႉ ဢမ်ႇၸႂ်ႈတႃႇၵဵပ်းလဵၼ်ႈၸွမ်းၵဵမ်းၵၢၼ်မိူင်း ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယီႈႁွမ်ႁိူင်း တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ သိုၵ်းယၢင်းလႅင် KNDF ပၼ်ၾၢင်ႉၵူၼ်းမိူင်းဝဵင်းလွႆၶေႃ လႄႈ ဝဵင်းသီႇသႅင်ႇဝႃႈ သိုၵ်းမၢၼ်ႈထႅမ်ႁႅင်းသိုၵ်းမႃးၼမ် ၸၢင်ႈပဵၼ်ပၢင်တိုၵ်းလႆႈၵူႈၶၢဝ်းၼႆလႄႈ ႁႂ်ႈဢွၼ်ၵၼ်ၾၢင်ႉ ယႃႇၵႂႃႇမႃး ယႃႇၵွႆႈပွၵ်ႈယူႇၶိုၼ်းႁိူၼ်း ဝႃႈၼႆ။ ၼႂ်းၶေႃႈပိုၼ်ၽၢဝ်ႇ သိုၵ်းယၢင်းလႅင် KNDF ၼၼ်ႉ ပႃးဝႆႉဝႃႈ တႄႇဝၼ်းထီႉ 20 လိူၼ်ထူၼ်ႈ 3 ပီ 2025 ၼႆႉၵႂႃႇ ႁၢမ်ႈၵူၼ်းမိူင်း လူတ်ႉၵႃး လူတ်ႉၶိူင်ႈ ၵႂႃႇမႃး။ ပေႃးဝႃႈတုမ်ႉတိူဝ်ႉယွၼ်ႉပၢင်တိုၵ်းမႃး ၾၢႆႇတၢင်း KNDF တေဢမ်ႇဢဝ်ပုၼ်ႈၽွၼ်းသင် ဝႃႈၼႆဝႆႉ။ ယၢမ်းလဵဝ် တၢင်းဝဵင်းလွႆၶေႃ သီႇသႅင်ႇ လႅၼ်လိၼ်ၸိုင်ႈတႆးပွတ်းၸၢၼ်း တင်းမိူင်းယၢင်းလႅင်ၼႆႉ သိုၵ်းမၢၼ်ႈၵူတ်ႇထတ်းဝႆႉႁၢဝ်ႈႁႅင်း။ ၵဵတ်ႉလၢၼ်ႇသိုၵ်းမၢၼ်ႈၼႆႉ မီးဝႆႉမွၵ်ႈ 20 တီႈ။ ပေႃးဝႃႈတေလုၵ်ႉတီႈဝဵင်းလွႆၶေႃ ၵႂႃႇတၢင်းဝဵင်းသီႇသႅင်ႇ လႆႈယွၼ်းဝႂ်ႁပ်ႉႁွင်းယဝ်ႉ ၸင်ႇလႆႈၵႂႃႇ။ ၾၢႆႇၼိုင်ႈသမ်ႉ ႁူၺ်းသူၼ်းၵူၼ်းပၢႆႈၽေးသိုၵ်း ပွၵ်ႈမိူဝ်းယူႇႁိူၼ်းၶိုၼ်းသေတႃႉၵေႃႈ ၵူၼ်းပၢႆႈၽေးသိုၵ်းတႄႉ ပႆႁတ်းပွၵ်ႈမိူဝ်းၶိုၼ်း။ ၽႅၼ်ယၢၼ်ႇသိုၵ်း ၼိုင်ႈသီႇတူဝ် ပၢင်တိုၵ်းၼႂ်းၵႄႈသိုၵ်းမၢၼ်ႈ လႄႈ သိုၵ်းယၢင်းလႅင် KNDF PDF ပဵၼ်ႁၢဝ်ႈႁႅင်း ၽွင်းပီ 2023 ၼၼ်ႉ ၵူၼ်းမိူင်းဝဵင်းလွႆၶေႃ ၼႂ်းဝဵင်းလႄႈၼွၵ်ႈဝဵင်း လႆႈဢွၼ်ၵၼ်ပၢႆႈၽေးသိုၵ်း ၵႂႃႇယူႇသဝ်းတၢင်ႇတီႈတၢင်ႇဝဵင်း။ ယၢမ်းလဵဝ် သိုၵ်းမၢၼ်ႈၶဝ်ႈဢဝ်တီႈဝႆႉၼႂ်းဝဵင်းၶိုၼ်းသေ ႁူၺ်းသူၼ်းၵူၼ်းပၢႆႈၽေးသိုၵ်း ႁႂ်ႈပွၵ်ႈမိူဝ်းႁိူၼ်းၶိုၼ်း ႁႂ်ႈယဝ်ႉတူဝ်ႈၼႂ်းလိူၼ်ၼႆႉ ဝႃႈၼႆ။ သိုၵ်းမၢၼ်ႈၾၢႆႇၽွင်းငမ်းၸႄႈတွၼ်ႈတူၼ်ႈတီး ဢွၵ်ႇလိၵ်ႈလပ်ႉ ၸီႉသင်ႇၵၼ်ဝႃႈ ႁႂ်ႈတီႉၺွပ်းလူတ်ႉၵႃး ဢမ်ႇမီးဝႂ်ၶွၼ်ႇလၢႆႇသိၼ်ႇ ႁႂ်ႈၶဝ်တီႉၺွပ်းထိုင်ၼႂ်းႁိူၼ်းၼႂ်းယေး ၼႂ်းၸႄႈတွၼ်ႈတူၼ်ႈတီး ဝႃႈၼႆ။ လွင်ႈၼႆႉ ၸုမ်းၸွႆႈထႅမ်ၵၢၼ်လုၵ်ႉၽိုၼ်ႉ တောင်ကြီး Support Revolution လၢတ်ႈဝႃႈ ပဵၼ်ယွၼ်ႉသိုၵ်းမၢၼ်ႈလႆႈၶၢဝ်ႇဝႃႈ ၸုမ်းသိုၵ်းၽွမ်ႉႁူမ်ႈ PDF တေႃႉသူင်ႇၶိူင်ႈၵွင်ႈၵၢင်ႇ ၸွမ်းလူတ်ႉၵႃး ဢမ်ႇမီးဝႂ် ဢမ်ႇမီးလၢႆႇသိၼ်ႇၼႆလႄႈ ဢၼ်ပဵၼ်ၽူႈၵွၼ်းႁွင်ႈၵၢၼ်ၾၢႆႇၽွင်းငမ်းၵူႈလွင်ႈလွင်ႈ ၸႄႈတွၼ်ႈတူၼ်ႈတီး ဝိၼ်းၵူႇၵူႇ လူင်းလၢႆးမိုဝ်းဢွၵ်ႇလိၵ်ႈလပ်ႉ ၼႂ်းဝၼ်းထီႉ 10 လိူၼ်မၢတ်ႉၶျ် ၸီႉသင်ႇႁႂ်ႈတီႉၺွပ်းလူတ်ႉၵႃး ဢမ်ႇမီးဝတ်းဝႂ် ဝႃႈၼႆ။ ဢၼ်လိုပ်ႈလမ်းတီႉၺွပ်းလူတ်ႉၵႃး ဢမ်ႇမီးဝတ်းဝႂ်ၼႆႉ ယူႇတီႈပလိၵ်ႈမၢၼ်ႈ သိုၵ်းမၢၼ်ႈ တေဢွၼ်ႁူဝ် တေမီးၸုမ်းယွႆႈ 10 ၸုမ်းသေ တေၶဝ်ႈတီႉၺွပ်းထိုင်ၼႂ်းပွၵ်ႉၼႂ်းယွမ်ႇ ၼႂ်းဢိူင်ႇၼႂ်းဝၢၼ်ႈ ၸွမ်းၵိဝ်ႇၸွမ်းတၢင်း ၸင်ႇထိုင်ၼႂ်းဝၢင်းႁိူၼ်းယေး လႄႈ ႁၢၼ်ႉၶၢႆ ႁၢၼ်ႉလၢင်ႉလူတ်ႉၵႃး ၸိူဝ်းၼႆႉလူးၵွၼ်ႇၼႆ ၵူၼ်းၸမ်ၸႂ်ၵၼ်တင်းၾၢႆႇၽွင်းငမ်းၸႄႈဝဵင်းတူၼ်ႈတီး လၢတ်ႈဝႆႉၼင်ႇၼႆ။ ဢၼ်ပလိၵ်ႈတီႉၺွပ်းၼၼ်ႉ ယွၼ်ႉၵူၼ်းၶပ်းလူတ်ႉၶိူင်ႈ ဢမ်ႇတိုဝ်းမၢၵ်ႇႁူဝ် ၵူၼ်းၶပ်းလူတ်ႉ ဢမ်ႇမီးဝႂ်ၶပ်းၶီႇ ဢမ်ႇၼၼ် လူတ်ႉၶိူင်ႈ ဢမ်ႇမီးဝႂ်လၢႆႇသိၼ်ႇ ၸိူဝ်းၼႆႉ။ ၵူၺ်းၵႃႈ ပေႃးပဵၼ်လူတ်ႉၵႃးၼၼ်ႉ CDM ၶႃႈ ၵၢၼ်ၵူၼ်းဢၼ်ဢမ်ႇႁဵတ်း CDM သေ သိုပ်ႇယွမ်းႁဵတ်းၵၢၼ်ၸွမ်းၶဝ်ယူႇၼၼ်ႉတႄႉ ဢမ်ႇတီႉၺွပ်းၼႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ၼႂ်းဝူင်ႈဝၢင်းၼႆႉ ပလိၵ်ႈမၢၼ်ႈ သိုၵ်းမၢၼ်ႈ ၸႅၵ်ႇလၢႆလၢႆၸုမ်းသေ ပႂ်ႉၵူတ်ႇထတ်းလူတ်ႉၵႃး ၸိူဝ်းဢမ်ႇမီးဝႂ်လၢႆႇသိၼ်ႇ ၼႂ်းၸႄႈတွၼ်ႈတူၼ်ႈတီး မိူၼ်ၼင်ႇတီႈသီႇလၵ်း တၢင်းၶဝ်ႈဝဵင်းတူၼ်ႈတီး တၢင်းလူင်းၽြႃးသူႇလႃႇမုၼိ သဵၼ်ႈတၢင်းလဵပ်ႈဝဵင်းၾၢႆႇဢွၵ်ႇ တၢင်းငွၵ်းႁိမ်းလုမ်းသၽႃး ၼိူဝ်သဵၼ်ႈတၢင်းလူင်ၵၢင်ဝဵင်း ႁိမ်းပၢင်ႁူင်းၾႆးမိၼ် ဢိၵ်ႇထႅင်ႈလၢႆလၢႆတီႈ။ ၼႂ်းႁူဝ်လိူၼ်ၼႆႉ ပျီႇတူႉၸိတ်ႉပဢူဝ်း PNO ၵေႃႈ ဢွၵ်ႇလိၵ်ႈဝႆႉဝႃႈ ၼႂ်းၼႃႈတီႈႁူၵ်း ပျီႇတူႉၸိတ်ႉပဢူဝ်းၵုမ်းၵမ် မိူၼ်ၼင်ႇ ၼႂ်းၸႄႈဝဵင်းႁူဝ်ပူင်း ပၢင်လွင်း သီႇသႅင်ႇ တူၼ်ႈတီး လႄႈ ၵျွၵ်ႉတလူင်း ၸိူဝ်းၼႆႉ တေဢမ်ႇလႆႈၸႂ်ႉလူတ်ႉၵႃး ဢၼ်ဢမ်ႇမီးဝႂ်လၢႆႇသိၼ်ႇ တေၵူတ်ႇထတ်းႁၢဝ်ႈႁႅင်း ႁၼ်တီႈလႂ် တေတီႉၺွပ်းတီႈၼၼ်ႈ ဝႃႈၼႆ။ ၼႂ်းလိူၼ်ထူၼ်ႈ 3 ၼႆႉ ၵူၼ်းပၢႆႈၽေးသိုၵ်း ဢၼ်မႃးသွၼ်ႈယူႇဝႆႉတီႈၼႂ်းၸႄႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်း ဢွၼ်ၵၼ်ပွၵ်ႈၶိုၼ်းႁိူၼ်းယေးၽႂ်မၼ်း ဝႃႈၼႆ။ သိုၵ်းမၢၼ်ႈယိုတ်းမိူင်း လၢတ်ႈပၼ်ၾၢင်ႉဝႆႉဝႃႈ ဝၢႆးလင်လုၵ်ႈႁဵၼ်းၸၼ်ႉ 10 တွပ်ႇလိၵ်ႈယဝ်ႉ ၼႂ်းလိူၼ်ထူၼ်ႈ 3 ၼႆႉ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းယွင်ႁူၺ်ႈ ႁႂ်ႈပွၵ်ႈမိူဝ်းၶိုၼ်းတင်းသဵင်ႈ။ ၾၢႆႇၼိုင်ႈၼႆႉၵေႃႈ တတ်းၶၢတ်ႇႁႄႉႁၢမ်ႈဝႆႉ ဢမ်ႇပၼ်ၸဝ်ႈတႃႇၼ ၵႂႃႇၵမ်ႉၸွႆႈၵူၼ်းပၢႆႈၽေး တီႈဝတ်ႉတီႈဝႃး။ ၼႂ်းၸႄႈဝဵင်းယွင်ႁူၺ်ႈၼႆႉ ၵမ်ႈၼမ်ပဵၼ်ၵူၼ်းမိူင်း တင်းမိူင်းယၢင်းလႅင် မႃးသွၼ်ႈယူႇဝႆႉ တီႈဝတ်ႉဝႃးၽႃသိူဝ် မၢင်ၸိူဝ်း ၶၢတ်ႈႁွင်ႈၶၢတ်ႈႁိူင်းယူႇသဝ်း။ ယၢမ်းလဵဝ် ၵူၼ်းပၢႆႈၽေး ၸိူဝ်းမႃးသွၼ်ႈယူႇဝႆႉ တီႈဝတ်ႉဝႃးၽႃသိူဝ် ဢွၼ်ၵၼ်ပွၵ်ႈမိူဝ်းၶိုၼ်း ၵမ်ႈၼမ်ယဝ်ႉ ဝႃႈၼႆ။ လိူဝ်သေၼၼ်ႉ ၼႂ်းၸႄႈဝဵင်းတူၼ်ႈတီး တင်းပွၵ်ႉၵၢၼ်ႇၸီး ဝၢၼ်ႈၽႃမုၼ်း ၸဵမ်ၸိူဝ်းၼၼ်ႉၵေႃႈ ၵူၼ်းပၢႆႈၽေးသိုၵ်း မႃးသွၼ်ႈယူႇဝႆႉတင်းၼမ် ပႃးၸဵမ်လုၵ်ႈဢွၼ်ႇ။ ဢိင်ၼိူဝ်လွင်ႈၼႆႉ သိုၵ်းမၢၼ်ႈႁႄႉႁၢမ်ႈဝႆႉဝႃႈ တေဢမ်ႇလႆႈႁပ်ႉၵူၼ်းပၢႆႈၽေးသိုၵ်းထႅင်ႈ၊ ၸိူဝ်းမီးဝႆႉၵေႃႈ ႁႂ်ႈဢွၼ်ၵၼ်ပွၵ်ႈမိူဝ်းၶိုၼ်း တီႈယူႇတီႈႁိူၼ်းၽႂ်မၼ်းၶိုၼ်း ဝႃႈၼႆ။ ဝၢႆးလင်သိုၵ်းမၢၼ်ႈယိုတ်းမိူင်း ၶၢဝ်းတၢင်း 4 ပီၼႆႉ ၵူၼ်းမိူင်းၼႂ်းတိူင်းၸႄႈၵႅင်း မၢတ်ႇၸဵပ်းလူႉတၢႆ ၼႂ်းၵႄႈပၢင်တိုၵ်း ၸွမ်မိုၼ်ႇၵေႃႉယဝ်ႉဝႃႈၼႆ။ ၼႂ်းၼၼ်ႉ လူႉတၢႆ 5,000 ပၢႆ မၢတ်ႇၸဵပ်းမွၵ်ႈ 4,000 ၵေႃႉ။ မၢင်ၸိူဝ်းလူႉတၢႆ ယွၼ်ႉသိုၵ်းမၢၼ်ႈႁဵတ်းႁၢႆႉၶႃႈႁႅမ်တၢႆ၊ မၢင်ၸိူဝ်းသမ်ႉ ၺႃးၸုမ်းလုၵ်ႉၽိုၼ်ႉႁဵတ်းႁၢႆႉၶႃႈႁႅမ်တၢႆ။ ၸုမ်းၶူၼ်ႉၶႂႃႉလွတ်ႈလႅဝ်း Data for Myanmar ၵဵပ်းၶေႃႈမုၼ်းႁၢႆးငၢၼ်းဝႆႉ ၼႂ်းဝၼ်းထီႉ 12 လိူၼ်မၢတ်ႉၶျ်ၼႆႉ ၼင်ႇၼႆ။ ၼႂ်းတိူင်းၸႄႈၵႅင်း ၵူၼ်းလူႉတၢႆ 5,000 ပၢႆၼၼ်ႉ ယွၼ်ႉသိုၵ်းမၢၼ်ႈၶႃႈႁႅမ်သေတၢႆၵႂႃႇ 2,800 ပၢႆ၊ ယွၼ်ႉၸုမ်းလုၵ်ႉၽိုၼ်ႉသေ ၵူၼ်းမိူင်းၺႃးၶႃႈႁႅမ်တၢႆ 1,200 ပၢႆ၊ ၽွင်းပၢင်တိုၵ်း ၵူၼ်းမိူင်းလူႉတၢႆ 900 ပၢႆဝႃႈၼႆ။ ယွၼ်ႉပတိၶၢတ်ႈသိုၵ်းသိူဝ်သေ ၵူၼ်းမိူင်းလူႉတၢႆၼမ်သုတ်းၼႆႉ ပဵၼ်ၼႂ်းၸႄႈတွၼ်ႈ သူၺ်ႇပူႇ တင်းၸႄႈဝဵင်းၵမ်ႇပလူႇ။ ၼႂ်းၼၼ်ႉ ပႃးၵူၼ်းမိူင်းဢႃႇယု 18 လူင်းတႂ်ႈ 300 ပၢႆသေ ဢၼ်ဢမ်ႇယႅၵ်ႈလႆႈဝႃႈ ပဵၼ်ယိင်းႁိုဝ်ၸၢႆးၼႆၼၼ်ႉ မီးယူႇ 300 ပၢႆ။ ဢိင်ၼိူဝ်လွင်ႈၼႆႉ ၾၢႆႇသိုၵ်းမၢၼ်ႈ တင်းၸုမ်းလုၵ်ႉၽိုၼ်ႉၼႂ်းပိုၼ်ႉတီႈတႄႉ ဢမ်ႇႁၼ်ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်။ မိူဝ်ႈႁၢင်ပီ 2023 ပူၼ်ႉမႃး သိုၵ်းၵူဝ်းၵၢင်ႉ MNDAA၊ သိုၵ်းတဢၢင်း TNLA၊ သိုၵ်းရၶႅင်ႇ AA တင်း ၸုမ်းၵႅတ်ႇၶႄၵူၼ်းမိူင်း PDF တႄႇၽႅၼ်ယၢၼ်သိုၵ်း 102 ၸဵၼ်း ၼႂ်းမိူင်းတႆးပွတ်းႁွင်ႇ ႁဵတ်းႁႂ်ႈပၢင်တိုၵ်းလၢမ်းၽႄႈၵႂႃႇလၢႆလၢႆတီႈ။ သိုၵ်းမၢၼ်ႈလႆႈသုမ်းတပ်ႉပၢင်သဝ်းတင်းၼမ်။ ၼႂ်းပီ 2024 ပီၵၢႆ လႆႈႁၼ်သိုၵ်းမၢၼ်ႈႁႅၼ်းသိုၵ်းလေႃႇတိုၵ်း သိုၵ်းၸၢဝ်းၶိူဝ်းမႃးၶိုၼ်းလၢႆလၢႆတီႈ။ ႁၼ်တေႃႇယၢမ်းလဵဝ်ၵေႃႈ သိုၵ်းမၢၼ်ႈယင်းတိုၵ်ႉႁႅၼ်းသိုၵ်းလေႃႇတိုၵ်းၶိုၼ်း သိုၵ်းတဢၢင်း TNLA ၼႂ်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇယူႇၶိူဝ်းယႂ်ႇ။ မိူဝ်ႈႁၢင်လိူၼ်ထူၼ်ႈ 7 ပီၵၢႆ သိုၵ်းတဢၢင်းယိုတ်းၵုမ်းလႆႈတပ်ႉၵွင်လူင်သွင်တီႈ တီႈထုင်ႉတွင်ၶမ်း ၾၢႆၸၢၼ်းဝဵင်းၼွင်ၶဵဝ်။ ဝၢႆးၼၼ်ႉ ပၢင်တိုၵ်းသိုပ်ႇပဵၼ်ႁိုင်မႃး ၶၢဝ်းတၢင်း 8 လိူၼ်။ ၼႂ်းႁူဝ်လိူၼ်ၼႆႉ သိုၵ်းမၢၼ်ႈယိုတ်းလႆႈၶိုၼ်းတပ်ႉၵွင်လူင် တီႈထုင်ႉတွင်ၶမ်း။ ၾၢႆႇသိုၵ်းတဢၢင်းလႆႈထွႆထွၼ်ၶိုၼ်းၼႃႈတီႈၵမ်ႈၽွင်ႈ။ ဝၢႆးၼၼ်ႉ သိုၵ်းမၢၼ်ႈၶႂၢၵ်ႈၼႃႈတီႈလႆႈထိုင် သူၺ်ႇမုၵ်ႉတေႃႇ ၸဵင်ႇႁွင်ႇဝၼ်းဢွၵ်ႇဝဵင်းၼွင်ၶဵဝ်။ တပ်ႉပၢင်သဝ်းဢၼ်လမ်ႇလွင်ႈတႃႇသိုၵ်းတဢၢင်း TNLA ၼႆႉ ပဵၼ်ၾၢႆႇႁွင်ႇ သူၺ်ႇမုၵ်ႉတေႃႇ တင်းၵၢၼ်ႇၸီႇ။ ၾၢႆႇသိုၵ်းမၢၼ်ႈသမ်ႉ တင်ႈတပ်ႉဝႆႉတီႈ ဝၢၼ်ႈပၼ်းဝူၺ်း ဝၢၼ်ႈၽူၺ်း ဢၼ်မီးၼႂ်းၵႄႈပၢင်ဢူး ၼွင်ၶဵဝ်။ ယူႇတီႈၼၼ်ႈသေ ၾၢႆႇသိုၵ်းမၢၼ်ႈ ထႅမ်ႁႅင်းၶိုၼ်ႈၵႂႃႇတၢင်းဝၢၼ်ႈၵမ်ႉၵေႃႇသေ ၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉတင်းသိုၵ်းတဢၢင်းဝႃႈၼႆ။ ၽူႈတူင်ႉၼိုင်ၵၢၼ်သိုၵ်းၵၢၼ်မိူင်းၵေႃႉၼိုင်ႈလၢတ်ႈဝႃႈ သိုၵ်းမၢၼ်ႈႁႅၼ်းသိုၵ်းသေ တေလေႃႇတိုၵ်းသိုၵ်းတဢၢင်းၶိုၼ်း တၢင်းဝၢၼ်ႈၽူၺ်းလႄႈ ဝၢၼ်ႈတွင်ၶမ်း။ လုၵ်ႉတီႈၼၼ်ႈသေ တေဢၢၼ်းတိုၵ်းဢဝ်ၶိုၼ်းဝဵင်းၼွင်ၶဵဝ်ဝႃႈၼႆ။ သိုၵ်းမၢၼ်ႈယိုတ်းမိူင်း ႁူမ်ႈတင်းၽူႈၵွၼ်းၸႄႈဝဵင်း ၽူႈၵွၼ်းပွၵ်ႉသေ လူင်းပိုၼ်ႉတီႈ ၵဵပ်းသဵၼ်ႈၸိုဝ်ႈၵူၼ်းၼုမ်ႇ ၼႂ်းပွၵ်ႉၼႂ်းယွမ်ႇ ၼႂ်းၸႄႈဝဵင်းလၢင်းၶိူဝ်း ၸိုင်ႈတႆးပွတ်းၸၢၼ်း။ သိုၵ်းမၢၼ်ႈတႄႇၵဵပ်းသဵၼ်ႈၸိုဝ်ႈ ၼႂ်းႁူဝ်လိူၼ်ၼႆႉ ၵဵပ်းသဵၼ်ႈၵူၼ်းၼုမ်ႇ ဢႃႇယု 18 ထိုင် 45 ပီ ပဵၼ်တႃႇႁၢပ်ႇၵၢၼ်သိုၵ်း။ သင်လုၵ်ႈလၢင်းဢမ်ႇမီးဝႆႉတီႈႁိူၼ်း ႁွင်ႉဢဝ်ပေႃႈမႄႈၵူၼ်းၼုမ်ႇ မႃးႁပ်ႉႁူႉထွမ်ႇၸွမ်းလွင်ႈၵဵပ်းသဵၼ်ႈမၢႆဝႃႈၼႆ။ တႄႇဝၼ်းထီႉ 4 ပူၼ်ႉမႃးၼႆႉ သိုၵ်းမၢၼ်ႈတင်းၽူႈၵွၼ်းၸႄႈဝဵင်း ၽူႈၵွၼ်းပွၵ်ႉ လူင်းပိုၼ်ႉတီႈႁူပ်ႉထူပ်းၵူၼ်းဝၢၼ်ႈၵႂႃႇ ၼိုင်ႈဝၼ်းလႂ်ၼိုင်ႈဝၢၼ်ႈ ႁႃႉတေႃႇထိုင်ယၢမ်းလဵဝ်။ မိူဝ်ႈပီၵၢႆ ဝၼ်းထီႉ 10 လိူၼ်ထူၼ်ႈ 2 ၼၼ်ႉ သိုၵ်းမၢၼ်ႈပိုၼ်ၽၢဝ်ႇဢွၵ်ႇ ပၵ်းပိူင်ၵူၼ်းမိူင်းႁဵတ်းသိုၵ်း။ ဝၢႆးၼၼ်ႉ ၵူၼ်းၼုမ်ႇၼႂ်းၸႄႈဝဵင်းလၢင်းၶိူဝ်း ၵမ်ႈၼမ် ဢွၼ်ၵၼ်ပၢႆႈၶဝ်ႈၵႂႃႇၽိုၵ်းၵၢၼ်သိုၵ်းၸွမ်း RCSS ၼႂ်းပိုၼ်ႉတီႈ ၵႂႃႇၽိုၵ်းၵၢၼ်ၸွမ်းၸုမ်းပျီႇတူႉၸိတ်ႉ ၵမ်ႈၽွင်ႈသမ်ႉ ပၢႆႈၶဝ်ႈထိုင်ၼႂ်းမိူင်းထႆး။ ယွၼ်ႉပေႃႇလသီႇမိူင်းဢမေႇရိၵၢၼ်ႇ မီးလွင်ႈလႅၵ်ႈလၢႆႈလႄႈ ႁဵတ်းႁႂ်ႈတုမ်ႉယွၼ်ႈၼိူဝ်ၵၢၼ်ပၢႆးမၢၵ်ႈမီး။ ၼႂ်းလၢႆလၢႆဝၼ်းၼႆႉ ၶၼ်ၶမ်းလုမ်ႈၾႃႉ 1 ဢွင်ႇသႃႇ လႆႈပုင်ႈၶိုၼ်ႈထိုင် 3,000 ဢမေႇရိၵၢၼ်ႇတေႃႇလႃႇ။ ၶၼ်ၶမ်းမိူင်းမၢၼ်ႈၼႆႉၵေႃႈ ၶိုၼ်ႈထိုင် 1 ၵျၢပ်ႈလႆႈ 6,850,000 ဝႃႈၼႆ။ မိူဝ်ႈဝူင်ႈပူၼ်ႉမႃးၼႆႉ ၶၼ်ၶမ်းလုမ်ႈၾႃႉ 1 ဢွင်ႇသႃႇ လႆႈမီးဝႆႉ ၸမ် 3,000 ဢမေႇရိၵၢၼ်ႇတေႃႇလႃႇ။ ၼႂ်းဝၼ်းသုၵ်းၼႆႉသမ်ႉ 1 ဢွင်ႇသႃႇ လႆႈထိုင်မႃး 3,000 ဢမေႇရိၵၢၼ်ႇတေႃႇလႃႇပၢႆ။ မိူၼ်ၼႆ ၶၼ်ၶမ်းၼႂ်းမိူင်းမၢၼ်ႈၼႆႉၵေႃႈ မိူဝ်ႈဝူင်ႈပူၼ်ႉမႃးၼႆႉ ၶမ်း 1 ၵျၢပ်ႈ လႆႈမီးယူႇ 66 သႅၼ်ပၢႆ။ ၼႂ်းဝၼ်းသုၵ်းၼႆႉ ၶမ်း 1 ၵျၢပ်ႈ လႆႈမီးမႃးထိုင် 68 သႅၼ်ပၢႆယဝ်ႉဝႃႈၼႆ။ ၵူၺ်းၼႆႉ ၵၢၼ်ၵႃႉၶၢႆၶမ်းၼႂ်းမိူင်းမၢၼ်ႈၵေႃႉၼိုင်ႈလၢတ်ႈဝႃႈ လွင်ႈၶၼ်ၶမ်းပုင်ႈၶိုၼ်ႈမႃးၼႆႉ ပိူင်လူင်မၼ်း ပဵၼ်ယွၼ်ႉလွင်ႈၵဵပ်းၶွၼ်ႇ ပေႃႇလသီႇမိူင်းဢမေႇရိၵၢၼ်ႇလႅၵ်ႈလၢႆႈ။ ပေႃးၶၼ်ၶမ်းလုမ်ႈၾႃႉၶိုၼ်ႈၼႆၵေႃႈ ၶၼ်ၶမ်းၼႂ်းမိူင်းမၢၼ်ႈၼႆႉၵေႃႈ ၶိုၼ်ႈၸွမ်း၊ ၶၼ်ၶမ်းလုမ်ႈၾႃႉၼႆႉၵေႃႈ ဢမ်ႇၼိမ်ဝႃႈၼႆဝႆႉ။ ယၢမ်းလဵဝ် ၶၼ်ၶမ်းပုင်ႈၶိုၼ်ႈသုင်သေ လွင်ႈသိုဝ်ႉၶၢႆၼႂ်းလွၵ်းၵၢတ်ႇ ၼိမ်ယဵၼ်ဝႆႉ။ သိုၵ်းမၢၼ်ႈတေၸၢင်ႈမီးလွင်ႈတီႉၺွပ်း မိူၼ်မိူဝ်ႈပူၼ်ႉမႃးလႄႈ မီးလွင်ႈမႆႈၸႂ် လႆႈၾၢင်ႉသေ သိုဝ်ႉၶၢႆဝႆႉဝႃႈၼႆ။ မိူၼ်ၼႆ တီႈၼႂ်းလွၵ်းၵၢတ်ႇငိုၼ်းၼႆႉၵေႃႈ မိူဝ်ႈဝူင်ႈပူၼ်ႉမႃးၼႆႉ ငိုၼ်းဢမေႇရိၵၢၼ်ႇတေႃႇလႃႇ 1 တေႃႇလႃႇ လႆႈတူၵ်းလူင်းၵႂႃႇထိုင် 4,300 ပျႃး။ ၼႂ်းဝူင်ႈၼႆႉသမ်ႉ 1 တေႃႇလႃႇ လႆႈၶိုၼ်းၶိုၼ်ႈမႃးထိုင် 4,400 ပၢႆဝႃႈၼႆ။ ၼႂ်းသဵၼ်ႈမၢႆမိူင်း ဢၼ်သိူဝ်းၸႂ်လိူဝ်ပိူၼ်ႈသုတ်း ၼႂ်းလုမ်ႈၾႃႉ တင်းမူတ်းတင်းသဵင်ႈၼႆႉ မိူင်းမၢၼ်ႈမီးယူႇတီႈမၢႆ 126 ၼႂ်း 144 ၸိုင်ႈမိူင်းဝႃႈၼႆ။ မိူင်းၾိၼ်ႇလႅၼ်ႇ ဢၼ်မီးၵူၼ်းယူးရူပ်ႉသမ်ႉ ပဵၼ်ၸိုင်ႈမိူင်းဢၼ်မီးတၢင်းသိူဝ်းၸႂ်လိူဝ်ပိူၼ်ႈသုတ်း ထီႉၼိုင်ႈၼႂ်းလုမ်ႈၾႃႉ။ ၸိုင်ႈမိူင်းၸိူဝ်းသိုပ်ႇတၢမ်းမႃးၸွမ်းလင်သမ်ႉ တေပဵၼ်မိူင်းတႅၼ်းမၢၵ်ႉ၊ ဢၢႆႉသ်လႅၼ်ႇ၊ သဝီႇတဵၼ်ႇ၊ ၼႄႇတႃႇလႅၼ်ႇ၊ ၼေႃးဝေး လႄႈ လူႇသႅမ်ႇပၢၵ်ႉ ၸိူဝ်းၼႆႉ။ ၸိုင်ႈမိူင်းၸိူဝ်းႁၢမ်းလွင်ႈမူၼ်ႈသိူဝ်းၸႂ်လိူဝ်ပိူၼ်ႈသုတ်း ၼႂ်းလုမ်ႈၾႃႉၼႆႉ ပဵၼ်မိူင်းဢႃႇၾၵၢၼ်ႇၼီႇသတၢၼ်ႇ၊ သိုပ်ႇၼၼ်ႉပဵၼ်မိူင်းသီႇရႃႇလီႇဢွၼ်ႇ၊ လႄႇပႃႇၼွၼ်ႇ၊ မိူင်းမႃႇလႃႇဝီႇ လႄႈ သိမ်ႇပႃႇပူဝ်ႇ။ မိူင်းဢၼ်မီးလွင်ႈမူၼ်ႈသိူဝ်းၸႂ်လိူဝ်ပိူၼ်ႈသုတ်း ၼႂ်းၵုၼ်ၶဵဝ်ဢေးသျႃးသမ်ႉ ပဵၼ်မိူင်းၾိလိပ်ႉပိၼ်း၊ ဢၼ်တၢမ်းမႃးၸွမ်းတၢင်းလင်သမ်ႉ ပဵၼ်မိူင်းသိင်ႇၵႃႇပူဝ်ႇ၊ မိူင်းထႆး လႄႈ မိူင်းဝႅတ်ႉၼၢမ်း ၸိူဝ်းၼႆႉ။ မိူင်းဢမေႇရိၵၢၼ်ႇ ယူႇဝႆႉတီႈမၢႆ 24၊ မိူင်းၶႄႇ ပဵၼ်မၢႆ 68၊ မိူင်းဢိၼ်းတီးယႃး ပဵၼ်မၢႆ 114၊ မိူင်းၵမ်ႇပေႃးတီးယႃး 124 လႄႈ မိူင်းပင်းၵလႃးတဵတ်ႉ 134။ ၽိုင်ႁၢႆးငၢၼ်းၼႆႉ လႆႈဢိင်ၼိူဝ်ငိုၼ်းၶဝ်ႈၵူၼ်းမိူင်းၼိုင်ႈၵေႃႉ ၽတ်ႉၽဵင်ႇၼိူဝ်ဢႃႇယုၵူၼ်း လွင်ႈၵူၼ်းၼင်ႇၵၼ် ၸွႆႈထႅမ်တူၺ်းလူၵၼ် လွင်ႈလွတ်ႈလႅဝ်းလႄႈ လွင်ႈၵိၼ်သုၵ်းၵိၼ်လၢပ်ႈ ၸိူဝ်းၼႆႉသေ လၢမ်းၶၢတ်ႈတႅမ်ႈမၢႆဝႆႉဝႃႈၼႆ။ ၽူႈလူင်ႉလႅၼ်ႇၶဝ် ထတ်းသၢင်ဝႃႈ ယွၼ်ႉဢိင်ငိုၼ်းၶဝ်ႈၵူၼ်းမိူင်းၼိုင်ႈၵေႃႉ တင်းလွင်ႈယူႇသဝ်းၵိၼ်သၢင်ႈၵူၼ်းမိူင်း ၸိူဝ်းၼႆႉသေ မၵ်းမၼ်ႈဝႆႉၵူၺ်းလႄႈ ဢမ်ႇၸႂ်ႈလွင်ႈတၢင်းသိူဝ်းၸႂ်ဢၼ်ၸႅတ်ႈၸၢင်ႇၼႆၵေႃႈဝႃႈ။ မိူဝ်ႈပီ 2015 ၼၼ်ႉ လွင်ႈမူၼ်ႈသိူဝ်းၼႂ်းၵူၼ်းမိူင်းမၢၼ်ႈ ပုင်ႈၶိုၼ်ႈသုင်သေ တႄႇဢဝ်ပီ 2017 မႃး ၶိုၼ်းလူတ်းယွမ်းလူင်းၵႂႃႇ။ ပေႃးမႃးၽတ်ႉၽဵင်ႇတူၺ်း ၼႂ်းမိူင်းမၢၼ်ႈၼႆႉၼႆၸိုင် ၼႂ်းၶၢဝ်းတၢင်း 13 မိၼိတ်ႉ ၵူၼ်းၶၢႆႉပၢႆႈဢွၵ်ႇၼွၵ်ႈမိူင်း တေမီးၼိုင်ႈၵေႃႉ၊ ၼႂ်းၶၢဝ်းတၢင်း 1 မိၼိတ်ႉ သမ်ႉမီးၵူၼ်းလူႉတၢႆၼိုင်ႈၵေႃႉ ၼႂ်းၽိုၼ်ႁၢႆးငၢၼ်းၼၼ်ႉ လၢတ်ႈဝႆႉၼင်ႇၼႆ။ ပေႃးၸႂ်ၵတ်းယဵၼ် လႅတ်ႇမႆႈတၢၼ်ႇၾႆးႁူမ်ႈၵေႃႈ ဢမ်ႇတွၼ်ႉလိူတ်ႇႁွၼ်ႉမႆႈ။ တႃႇႁႂ်ႈၵတ်းယဵၼ် လူဝ်ႇႁႂ်ႈပၢႆးယူႇလီၶႅမ်ႉ။ တႃႇပၢႆးယူႇလီၶႅမ်ႉ လူဝ်ႇမီးလုမ်းသႅၼ်ႈသႂ်။ ယႃႇၽဝ်ပႃႇထိူၼ်ႇ၊ ယႃႇယႃႉၵုၼ်ႇလွႆ၊ ယႃႇၶုတ်းႁိၼ်ၶုတ်းသၢႆးၼႂ်းၼမ်ႉဢွၵ်ႇၶၢႆ၊ ႁၵ်ႉသႃသိင်ႇဝႅတ်ႉလွမ်ႉလႄႈ လုမ်းသႅၼ်ႈသႂ်သေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ဢၼ်ၽူႈတႅမ်ႈလိၵ်ႈႁိူၼ်းၵႃႈယၢင်း ဢုပ်ႇလၢတ်ႈထတ်းသၢင်ဝႆႉလွင်ႈ ၵၢင်ၸႂ်ၵူၼ်းမိူင်းၼႆႉ ဢမ်ႇၸႂ်ႈတႃႇၵဵပ်းလဵၼ်ႈၸွမ်းၵဵမ်းၵၢၼ်မိူင်း ၼႆၼၼ်ႉၶႃႈဢေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ ငိၼ်းဝႃႈ မိူဝ်ႈၼႆႉ ဝၼ်းထီႉ 22 ၶွင်ႇသီႇသိုၵ်းမၢၼ်ႈလႄႈ တင်းၸုမ်းသိုၵ်းၵူဝ်းၵၢင်ႉ တေဢုပ်ႇၵၼ်ထႅင်ႈၼႆလႄႈ မိူဝ်ႈဝႃးၼၼ်ႉ ၵူၼ်းမိူင်းပိုၼ်ႉတီႈ ႁဵတ်းလိၵ်ႈပႃႉၸွမ်းႁူဝ်ႉၸွမ်းၽႃ ၼႄၵၢင်ၸႂ်ၶွမ်ႈၶတ်းဝႃႈ ယႃႇႁႂ်ႈမိူင်းၶႄႇၶဝ်ၵဵဝ်ႇၸွမ်းလွင်ႈမိူင်းမၢၼ်ႈ၊ ပွင်ႇဝႃႈ ယႃႇႁႂ်ႈတပ်ႉသိုၵ်းၵူဝ်းၵၢင်ႉ လႆႈထွႆဢွၵ်ႇဝဵင်းလႃႈသဵဝ်ႈၼႆဝႃႈ။ လွင်ႈၼႆႉ ၸွင်ႇၸႂ်ႈၵၢင်ၸႂ်ၵူၼ်းမိူင်းတႄႉယူႇႁႃႉၼႆ ၵူၼ်းၼမ်ၵူၼ်းလၢႆ ဢွၼ်ငမ်းငဝ်း ႁၼ်တိုၼ်ႈပႅတ်ႈတႄႉယဝ်ႉ။ ပေႃးၸႂ်ႈၵူၼ်းမိူင်းႁဵတ်းဢွၵ်ႇတႄႉၼႆ သုတီႈပဵၼ်ၼႂ်းၼႃႈတီႈတပ်ႉသိုၵ်းၵူဝ်းၵၢင်ႉ ၵုမ်းၵမ်ဝႆႉယႂ်ႇယႂ်ႇ ၵွပ်ႈတႃႇတေသၢၼ်ၶတ်းမိူင်းၶႄႇသေ ၵမ်ႉယၼ်ပၼ်ၸုမ်းၵူဝ်းၵၢင်ႉၼႆႉ ယွၼ်ႉသင်လႆႈႁဵတ်းလၵ်ႉႁဵတ်းမူၵ်း ႁဵတ်းသိူင်ႇ လူၺ်ႈဢမ်ႇႁတ်းၼႄၼႃႈ လူၺ်ႈဢမ်ႇႁတ်းဢွၵ်ႇၸိုဝ်ႈဢွၵ်ႇသဵင်။ ၵွပ်ႈၼႆ ၵူၼ်းမိူင်းပိုၼ်ႉတီႈဢၼ်ဝႃႈၼႆႉ တေလႆႈယုမ်ႇယမ်တႄႉႁႃႉ၊ ယဝ်ႉၵေႃႈ ၶေႃႈၵၢင်ၸႂ်ၵူၼ်းမိူင်းဢၼ်ဝႃႈၼႆႉလူး ၸွင်ႇတေလႆႈယုမ်ႇယမ်တႄႉႁိုဝ်ၼႆ ပဵၼ်မေႃးၶေႃႈထၢမ်ယူႇယဝ်ႉ။ ၼႂ်းဝဵင်းလႃႈသဵဝ်ႈ ဝၼ်းမိူဝ်ႈလဵဝ် ၵူၼ်းမိူင်းပိုၼ်ႉတီႈမီးၵႃႈႁိုဝ် ၸိူဝ်းမူၵ်းသေႃႉယူႇ တၢင်ႇဝၢၼ်ႈတၢင်ႇဝဵင်း တိုၵ်ႉႁၼ်လူၼ်ႉႁူလူၼ်ႉတႃယူႇလႄႈ ၸိူဝ်းဢၼ်ၼႄၵၢင်ၸႂ်တေႃႇမိူင်းၶႄႇၼၼ်ႉ မီးလၢႆဝၢၵ်ႈလၢႆႁူဝ်ပၢၵ်ႇလႄႈ တေၼပ်ႉဝႃႈ တၢင်တူဝ်ၵူၼ်းမိူင်းပိုၼ်ႉတီႈလႃႈသဵဝ်ႈလႆႈၶႃႈလႃႈ။ ယဝ်ႉသမ်ႉ တပ်ႉသိုၵ်းၵူဝ်းၵၢင်ႉၼႆႉ ပဵၼ်တီႈၵူၼ်းမိူင်းလႆႈၸႂ်ယႂ်ႇၸႂ်ပိုင်ႈ တႃႇႁူမ်ႇလူမ်ႈၵတ်းယဵၼ် ပဵၼ်လီလူမ်ၸႂ်ဝႆႉ တႄႉတႄႉဝႃႈဝႃႈ ထိုင်ထၢၼ်ႈလီလႆႈၵမ်ႉယၼ်တႄႉယဝ်ႉႁႃႉ ၸဵမ်ၸိူဝ်းၼႆႉ ၽုတ်းမီးမႃးၸွမ်းယူႇယဝ်ႉ။ ၸုမ်းသိုၵ်းၵူဝ်းၵၢင်ႉၼႆႉ ဝၢႆးလင်ၶဝ်ယိုတ်းလႆႈဝဵင်းလႃႈသဵဝ်ႈလႄႈ ငဝ်ႈငုၼ်းတိူင်းသိုၵ်း ၸဵင်ႇႁွင်ႇဝၼ်းဢွၵ်ႇ ယမၶ ယဝ်ႉ ၸွမ်းလူၺ်ႈမိူင်းၶႄႇမိပ်ႇဢီးသေ လႆႈယွမ်းယိုၼ်ႈဢွၵ်ႇၶေႃႈပိုၼ်ၽၢဝ်ႇဝႃႈ တေၵိုတ်းတိုၵ်းတေႃႇၶွင်ႇသီႇသိုၵ်းမၢၼ်ႈ တေဢမ်ႇၵွင်ႉၵၢႆႇၸွမ်း NUG ၼႆမႃးလႄႈ မီးၶၢဝ်ႇႁူင်ဝႃႈ လိူၼ်မေႇ 30 ဝၼ်း ဝႆႉပဵၼ်လိုၼ်းသုတ်းသေ တေလႆႈထွႆဢွၵ်ႇဝဵင်းလႃႈသဵဝ်ႈၵမ်းၸုပ်ႈၸုပ်ႈ။ ၼႂ်းၵႄႈၼႆႉ ၽၢႆႇၶွင်ႇသီႇသိုၵ်းမၢၼ်ႈၵေႃႈ ၸင်ႇယင်ႉဝႆႉလွင်ႈပိုတ်ႇတိုၵ်းတၢင်းသၢႆမိၼ်ၶဝ်ၼႆ ၵူၼ်းမိူင်းတင်းလၢႆၵေႃႈ ႁူႉထိုင်ၵၼ်ယူႇ။ ၸူဝ်ႈၶၢဝ်းၶိဝ်း ၶဝ်သွင်ၽၢႆႇၵိုတ်းတိုၵ်းၵၼ်ၼႆႉ ဢမ်ႇငိၼ်းသဵင်ၵွင်ႈသဵင်ၵၢင်ႇတႄႉၸႂ်ႈယူႇ။ လွင်ႈၾိင်ႈမိူင်းသုမ်ႇငုမ်းသမ်ႉ မီးၵႃႈႁိုဝ်။ ၽဝၵၢၼ်ၵူၼ်းႁူမ်ႇလူမ်ႈတႄႉယူႇႁႃႉ။ လွင်ႈၶုတ်းၶႃႁႃၵိၼ် ၸွင်ႇငၢႆႈလူမ်မႃး။ ၵၢၼ်သွၼ်ႁဵၼ်းလုၵ်ႈဢွၼ်ႇၵူၼ်းၼုမ်ႇ ၸွင်ႇထၢင်ႇႁၢင်ႈ ၸဵမ်ၸိူဝ်းၼႆႉ ၸွင်ႇလီပဵင်းပေႃးၸႂ်။ လွင်ႈၽူႈလၵ်ႉၸၵ်းၶုတ်ႈလိူင်ႇ လွင်ႈယႃႈမဝ်းၵမ်လိူင်ႇၽႄႈ လွင်ႈဢွၼ်ႇယိင်းဢွၼ်ႇၸၢႆး ၾိင်ႈယၢမ်ႈလူႉ ႁၢမ်းဢၢႆႁၢမ်းၵူဝ်ၸိူဝ်းၼႆႉ ပဵၼ်မီးယူႇၼႆ ပဵၼ်ၶၢဝ်ႇပဵၼ်ငၢဝ်းဝႆႉၼၼ်ႉ ၸပ်းမႅၼ်ႈၸွမ်းၵၢင်ၸႂ်ၵူၼ်းမိူင်းပိုၼ်ႉတီႈယူႇႁိုဝ်။ လွင်ႈလွင်ႈၸိူဝ်းၼၼ်ႉသမ်ႉ ဢမ်ႇဢွၵ်ႇၼႄၵၢင်ၸႂ်ၼႆႉ တေလႆႈမၢႆထိုင်ဝႃႈ ၵူၼ်းမိူင်းၵေႃႈ မိုတ်ႈသုင်မူၼ်ႈၼူၸွမ်းယဝ်ႉႁိုဝ်ၼႆ တႃႇလီၶႆႈၸႂ်ၼပ်ႉသၢင်ႈယူႇတႄႉယဝ်ႉ။ ၵူၼ်းမိူင်းဢၼ်ဝႃႈၼႆႉ သိုၵ်းၸုမ်းလႂ်သုမ်ႇငုမ်းၵုမ်းၵမ်ၵေႃႈ တိုၼ်းတေဢမ်ႇႁၢၼ်ႉၸႂ်။ ႁူႉသေဢမ်ႇႁူႉသေၵေႃႈ ၶႂ်ႈလွတ်ႈပၢၵ်ႇၵွင်ႈၸမ်ႈ ၶႂ်ႈပူၼ်ႉပိူင်သိုၵ်းပူင် ၽႂ်ၵေႃႈတိုၼ်းမိုတ်ႈသုင်လၢႆးပၵ်းပိူင်ၾိင်ႈမိူင်းသုမ်ႇငမ်း လူၺ်ႈၵူၼ်းမိူင်းၶိုၼ်းၽွင်းငမ်းၵၼ်ၼၼ်ႉၵူၺ်းသေ ၸင်ႇၼၼ် ၸဵမ်မိူဝ်ႈသိုၵ်းမၢၼ်ႈၶိုၼ်ႈယိုတ်းမိူင်းၵေႃႈ ပႃးၸဵမ်ၵူၼ်းမိူင်းပိုၼ်ႉတီႈလႃႈသဵဝ်ႈ ဢွၼ်ႁိုၼ်ႇဢွၼ်ႁွင်ႉၼႄၵၢင်ၸႂ်သၢၼ်ၶတ်းမႃး။ တပ်ႉသိုၵ်းၼႆႉ ၵႃႈပေႉၶႂ်ႈလီလႃႈ ထႃႈမၼ်းဢမ်ႇႁဵတ်းၵၢၼ်ၵႅတ်ႇၶႄမၢၼ်ႈမိူင်းပိူင်လဵဝ်သေ ၶိၼ်ယုင်ႈၸွမ်းၵၢၼ်ဢုပ်ႉပိူင်ႇၽွင်းငမ်းလႄႈ ၵၢၼ်ပၢၼ်ႇပွင်ဝၢၼ်ႈမိူင်းယူႇတႄႉ ၸူဝ်ႈၵႅပ်ႉၸိုင် ၵူၼ်းမိူင်းၸၢင်ႈတေယိူၼ်ႉၵၼ်ႈယွမ်းႁပ်ႉယူႇ။ ႁိုင်ၼၢၼ်းမႃးတႄႉ ၵူၼ်းမိူင်းၽၵ်းၵႃႇၼႆႉ တိုၼ်းတွင်ႈတႃႇလၢႆးၵၢၼ်ၽွင်းငမ်းၵူၼ်းမိူင်းၼၼ်ႉၶိုၼ်းယဝ်ႉ။ ဢၼ်ၼႆႉပဵၼ်ပိူင်မိူင်းလုမ်ႈၾႃႉ ႁူမ်ႈႁူႉႁၼ်ၸႂ်ႉတိုဝ်းၵၼ်လႄႈ ႁဵတ်းပိၼ်ႈၽွၼ်းမၼ်းဢမ်ႇလႆႈသေ။ ၼႂ်းဝၼ်းမိူဝ်ႈလဵဝ် ၼင်ႇၽၢႆႇယိုတ်းမိူင်း ဢမ်ႇသိုဝ်ႈသႂ်တေႃႇၵူၼ်းမိူင်း ၽၢႆႇလုၵ်ႉၽိုၼ်ႉၵေႃႈ လိင်ႉလွၵ်းၼိူဝ်ၵူၼ်းမိူင်းမႃးယူႇယဝ်ႉ။ ၼင်ႇမိူင်းတႂ်ႈပွတ်းၵၢင် မီးလွင်ႈမၢပ်ႇမႂ်ပူၼ်ႉပႅၼ် ငႅၼ်းႁိပ်ႇတေႃႇၵူၼ်းမိူင်း။ တီႈမိူင်းတႆးပွတ်းႁွင်ႇ ပႃးၸဵမ်မိူင်းၵုတ်ႈလႄႈ လၢႆလၢႆတီႈၵေႃႈ လႆႈငိၼ်းၸွမ်း လိူင်ႈၸုမ်းလုၵ်ႉၽိုၼ်ႉ ဢထမ်ႇမ လူလၢႆပေႉၵိၼ်တေႃႇၵူၼ်းမိူင်းၼႆႉ ၼမ်လိူဝ်မႃးတိၵ်းတိၵ်း။ ၽိူဝ်ႇတေပူတ်းပွႆႇပၼ်ၵူၼ်းမိူင်း ၼႄၶေႃႈဢၢင်ႈတၢင်းလူဝ်ႇၵၢၼ်သိုၵ်းသေ ယွၼ်းၶဝ်ႈယွၼ်းၶွၼ်ႇ ၵဵပ်းလုၵ်ႈဢွၼ်ႇႁဵတ်းသိုၵ်း။ ၽိူဝ်ႇတေပိုတ်ႇႁႂ်ႈၵူၼ်းမိူင်း လႆႈၵႃႉငၢႆႈၶၢႆလူမ် ၼႄၶေႃႈဢၢင်ႈၵၢၼ်တိုၵ်းသေ တၢမ်တူဝ်ၶဝ်ၶုတ်းႁႄႈၸူင်ၶမ်း တႅပ်းမႆႉမူၺ်ႉထိူၼ်ႇသူင်ႇၶၢႆ လပ်းတႃၼူၵ်ႇႁူ ပွႆႇႁႂ်ႈၵၢၼ်လပ်းသိင်ႇလိူင်ႇၽႄႈၸွမ်းပိုၼ်ႉတီႈ။ ၽိူဝ်ႇတေႁဵတ်းႁႂ်ႈၵူၼ်းမိူင်းၽၵ်းၵႃႇ ထုၵ်ႇမေႃပေႃးၵႂၢမ်းၵၼ် သမ်ႉယုၵ်ႉၽိင်ႈၶိူဝ်းလိၵ်ႈလၢႆးၸိူဝ်ႉၶိူဝ်းတူဝ်ၵဝ်ႇသေ တဵၵ်းတဵင်ၽိင်ႈၶိူဝ်းလိၵ်ႈလၢႆးတၢင်ႇၸိူဝ်ႉၶိူဝ်း ယႃႇႁႂ်ႈၸၢင်ႈမုၼ်းၸၢင်ႈၼေႃႇ။ ႁၢႆႉၸႃႉသုတ်းၸမ်ႉ ၸုမ်းလုၵ်ႉၽိုၼ်ႉၼင်ႇၵၼ် ႁိမ်ၸိင်းၼႃႈတီႈလႄႈ သုၼ်ႇလႆႈၵၼ် ထၢၼ်ႈပွင်းငိၼ်းတူဝ်ႈလူၵ်ႈၸွတ်ႇမိူင်းၸိူဝ်းၼႆႉ ၵွႆးယူႇၵွႆးငၢႆး လၢႆးၵၢၼ်သိုၵ်းယိုတ်းမိူင်းမႃးတိၵ်းတိၵ်းလႄႈ ပိူဝ်ႈတႃႇၵူၼ်းမိူင်းတေႁၼ်လီယွမ်းႁပ်ႉ ၵမ်ႉယၼ်ဢၼ်ဝႃႈၼၼ်ႉ တေလႆႈမူၼ်ႉမႄးပိၼ်ႇပႅင်ႇ လႅၵ်ႈလၢႆႈၽိင်ႈၸႂ်ဢိၵ်ႇပႃး ပၵ်းပိူင်ၵွၼ်ႇ ၸင်ႇၸၢင်ႈသၢင်ႈလႆႈၶိုၼ်း လွင်ႈပိၼ်ႇပႆႇယုမ်ႇယမ်ၵၼ်ယဝ်ႉ။ ဝႃႈႁိုဝ်ၵေႃႈ ၶေႃႈၵၢင်ၸႂ်ၵူၼ်းမိူင်းဢၼ်ဝႃႈၼႆႉ ဢမ်ႇၸႂ်ႈတႃႇၵဵပ်းလဵၼ်ႈၸွမ်း ၵဵမ်းၵၢၼ်မိူင်းၵၢၼ်သိုၵ်းလႄႈ ပေႃးဢမ်ႇမီးၵူၼ်းမိူင်း ၸုမ်းသိုၵ်းဢၼ်လႂ်ၵေႃႈ ဢမ်ႇၸၢင်ႈၸုၵ်းၸၢင်ႈမၼ်ႈတူဝ်လႆႈၼႆ ယွၼ်းပၢႆးၼႄမွၵ်ႈၼႆႉၵွၼ်ႇ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၵူၼ်းပၢႆႈပေႉသိုၵ်း တီႈၸႄႈဝဵင်းယွင်ႁူၺ်ႈ ၵမ်ႈၼမ် ဢွၼ်ၵၼ်ပွၵ်ႈၶိုၼ်းႁိူၼ်းယေး။ သိုၵ်းမၢၼ်ႈ လူင်းၵဵပ်းသဵၼ်ႈၸိုဝ်ႈၵူၼ်းၼုမ်ႇ တႃႇႁဵတ်းသိုၵ်း တီႈဝဵင်းလၢင်းၶိူဝ်း ပွၵ်ႈၵမ်းႁႅၵ်ႈ။ သိုၵ်းမၢၼ်ႈ တင်းသိုၵ်းတဢၢင်း တိုၵ်ႉၶဵင်ႈၶႅင်ၵၼ်ဝႆႉ ၼႂ်းၸႄႈဝဵင်းၼွင်ၶဵဝ်။ ၶၢဝ်းတၢင်း 4 ပီ ၵူၼ်းမိူင်းၼႂ်းတိူင်းၸႄႈၵႅင်း မၢတ်ႇၸဵပ်းလူႉတၢႆၵႄႈပၢင်တိုၵ်း ၸမ်မိုၼ်ႇ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေယူင်းႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။